မႂ်ႇသုင်ၶႃႈ မီးၵူၼ်းၵေႃႉၼိုင်ႈ မႃးထၢမ်ဝႆႉ ၼႂ်းၶႅတ်ႉပွၵ်ႉၸဝ်ႈဝႃႈ ထၢမ်ဝႆႉၶေႃႈၵႂၢမ်းသင်လႃႇ ပေႃးၼႆၸိုင် ၶႃႈမႆႈၶေႃႈၵႂၢမ်းဢၼ်ၼႆႉယူႇ။ ဢၼ်ပဵၼ်ၸဝ်ႈၶွင်မၼ်းလႆႈလၢတ်ႈဝႃႈ ႁဵတ်းဢွၵ်ႇဝီႇတီႇဢူဝ်ႇသေ လၢတ်ႈပၼ်ၸွင်ႇလႆႈၶႃႈႁႃႉၼႆ။ ၼႂ်းၶေႃႈၵႂၢမ်းဢၼ်ၼၼ်ႉ လၢတ်ႈဝႆႉသင်လႃႇ ပေႃးၼႆၸိုင် ၸဝ်ႈတေမႃးလူၼႄၵႂႃႇတီႈၼႆႈ။ ဢၼ်ၼၼ်ႉၵေႃႈ ထၢမ်ဝႆႉဝႃႈ ၽူႈၸၢႆးႁၵ်ႉမေးၼႆႉ ဢမ်ႇပၼ်မေးတုၵ်ႉၼႆဝႃႈ၊ ဢမ်ႇမေႃႁႃငိုၼ်းၵေႃႈ ဢမ်ႇပဵၼ်သင်၊ ဢမ်ႇမေႃႁေႃႈလူတ်ႉၵေႃႈ ဢမ်ႇပဵၼ်သင်၊ ဢမ်ႇမေႃႁေႃႈၵႃးၵေႃႈ ဢမ်ႇပဵၼ်သင်၊ ဢမ်ႇမေႃႁဵတ်းသင်ၵေႃႈ ဢမ်ႇပဵၼ်သင်၊ ႁႂ်ႈမေႃႁဵတ်းၽၵ်းပၼ်လွင်ႈလဵဝ်။ ဢမ်ႇဝႃႈမေးတေၶႂ်ႈၵႂႃႇလႄႇလႂ် တေသူင်ႇပၼ်ၵူၼ်းၸၢႆးမဵဝ်းၼၼ်ႉ ၸွင်ႇလိူင်ႇၼမ်ၶႃႈႁႃႉၼႆယူႇ။ ယဝ်ႉၵေႃႈ တေမီးၶေႃႈၵႂၢမ်းဢၼ်ၼိုင်ႈ ဢၼ်ၶႄႇမႃးထၢမ်ဝႆႉ ၽၢႆႇတၢင်းၼိူဝ်ၼၼ်ႉမိူၼ်ၵၼ်။ ၶေႃႈၵႂၢမ်းဢၼ်ၼၼ်ႉၵေႃႈ လၢတ်ႈဝႆႉဝႃႈ ၵူၼ်းၸၢႆးၵမ်ႈၼမ်ၼႆႉ လၢတ်ႈၼၢင်းယိင်းၶဝ်ဝႃႈ ပေႃးယူႇၸွမ်းၶဝ် ဢမ်ႇလူဝ်ႇႁဵတ်းၵၢၼ်သင်၊ လူဝ်ႇလႆႈပဵၼ်မေးလီပုၼ်ႈတႃႇၶဝ်ၵူၺ်းၵေႃႈပေႃး။ ဢမ်ႇဝႃႈလွင်ႈၵၢၼ်ၼႃႈႁိူၼ်း ဢမ်ႇဝႃႈလွင်ႈၵူႈၸိူဝ်ႉၵူႈပိူင်ၼႆႉ ဢမ်ႇလူဝ်ႇႁဵတ်းသင်၊ ၵူၼ်းၸၢႆးတေႁဵတ်းမူတ်း၊ လူဝ်ႇမေႃႁဵတ်းၽၵ်းလဵင်ႉၶဝ်လွင်ႈလဵဝ်ၵူၺ်းၵေႃႈပေႃးၼႆသေ ထၢမ်မႃးဝႆႉၶေႃႈၵႂၢမ်းဢၼ်ၼႆႉယူႇ။ မိူဝ်ႈဝႃႈမီးၵူၼ်းထၢမ်မႃးယဝ်ႉ ၸဝ်ႈၵေႃႈဢမ်ႇပႆႇၶၢဝ်းယၢမ်းသင်၊ ၸဝ်ႈၵေႃႈယူႇတီႈၶူင်ႇတႅမ်ႈလိၵ်ႈၼႆႉသေ တေတွပ်ႇၵႂႃႇပၼ်တီႈၼႆႈ။ ယူႇလူၺ်ႈလွင်ႈၶေႃႈထၢမ်မၼ်းဝႃႈ ၵူၼ်းၸၢႆးၵမ်ႈၼမ်ၼႆႉ ၵႆႉလၢတ်ႈဝႃႈ ပေႃးႁၵ်ႉၶဝ် ပေႃးဢဝ်ၶဝ်မႃး ၶဝ်တေဢမ်ႇပၼ်ႁဵတ်းၵၢၼ်သင်၊ လူဝ်ႇႁႂ်ႈမေႃႁဵတ်းၽၵ်းလွင်ႈလဵဝ်ၵူၺ်းၵေႃႈလႆႈယဝ်ႉ ဢၼ်ဝႃႈၼၼ်ႉ ၸွင်ႇၸႂ်ႈႁႃႉ ဢမ်ႇၸႂ်ႈ ဢၼ်ဝႃႈၼၼ်ႉ။ ၶေႃႈၵႂၢမ်းၼႆႉ ၵမ်ႈၼမ်တီႈလႂ်ႁၼ်မႃးတႄႉ တေဢမ်ႇပဵၼ်လႆႈၶႃႈၼေႃႈ။ တီႈၼႆႈၼႆႉ ၶႃႈတေမႃးၽၢၵ်ႇထိုင် ၶေႃႈၵႂၢမ်းလၢတ်ႈသွင်ၶၢဝ်းၼႆႉၶႃႈၼေႃႈ။ ၶေႃႈၵႂၢမ်းလၢတ်ႈသွင်ၶၢဝ်းၼႆႉ ၶေႃႈၵႂၢမ်းသင်လႃႇ ပေႃးၼႆၸိုင် ၵူၼ်းႁဝ်းၵမ်ႈၼမ်ၼႆႉ မိူဝ်ႈပဵၼ်ၵေႃႉႁၵ်ႉၵၼ် ၵႆႉလၢတ်ႈမဵဝ်းၼိုင်ႈ၊ မိူဝ်ႈပဵၼ်ၼႃႈႁေႃတေႃႇႁိူၼ်းမႃး လႆႈယူႇၸွမ်းၵၼ်ၵႂႃႇယဝ်ႉ ၵႆႉလၢတ်ႈၶေႃႈၵႂၢမ်းထႅင်ႈမဵဝ်းၼိုင်ႈယူႇ။ မၼ်းမိူၼ်ႁိုဝ်လႃႇ၊ မၼ်းမိူၼ်ၼင်ႇတႆးႁဝ်းၵႆႉလၢတ်ႈၵၼ် မိူဝ်ႈဝႃႈၸႃႉပဵၼ်ၵေႃႉႁၵ်ႉၵၼ် ပႆႇလႆႈယူႇၸွမ်းၵၼ် ပႆႇလႆႈၵၼ်ၼၼ်ႉ ၵႆႉလၢတ်ႈဝႃႈႁိုဝ်လႃႇ ပေႃးၼႆၸိုင် ပေႃးလႆႈႁၵ်ႉသူမႃး ပေႃးလႆႈယူႇၸွမ်းသူမႃးတႄႉ ၵိၼ်ၶဝ်ႈၵပ်းၵိူဝ်ဝႆႉၵေႃႈလႆႈ၊ တူၺ်းၼႃႈၵၼ်သေ ဢိမ်ႇတၢင်ၶဝ်ႈၵေႃႈလႆႈ၊ ဢမ်ႇလူဝ်ႇႁဵတ်းၵၢၼ်သင် ႁဝ်းဢမ်ႇပၼ်သူယဵပ်ႇလိၼ်ၵေႃႈလႆႈ၊ ႁဝ်းတေၵေႃႈႁဵတ်းမူတ်း ႁဝ်းတေၵေႃႈႁဵတ်းလဵင်ႉမူတ်း ဢၼ်ဝႃႈၼၼ်ႉ။ ၶေႃႈၵႂၢမ်းဢၼ်ၼႆႉ မၼ်းပဵၼ်ၵႂၢမ်းလႆႈလူး။ တီႈၶဝ်လၢတ်ႈဝႃႈ ဢမ်ႇပၼ်ႁဵတ်းၵၢၼ်သင် ဢမ်ႇပၼ်ႁဵတ်းသင် ၶဝ်တေႁဵတ်းမူတ်း ဢၼ်ဝႃႈၼၼ်ႉ ၶဝ်လၢတ်ႈႁႂ်ႈႁဝ်းသၢၵ်ႈသႃႇၸႂ်မႃး ႁႂ်ႈႁဝ်းယုမ်ႇယမ်ၶဝ်ၼမ်လိူဝ်မႃး။ ယႃႇပေဝႃႈသင် ပေႃးၵူၼ်းလႆႈၵၼ်မႃးတႄႉတႄႉ ပေႃးၼႆၸိုင် ယႃႇဝႃႈတေဝႃႈ ၵိၼ်ၶဝ်ႈၵပ်းၵိူဝ် ၽၵ်းဢမ်ႇဝၢၼ်ၵေႃႈ ၶဝ်ယင်းပွင်ႉ ၶဝ်ယင်းမေႃး။ ယႃႇပေလၢတ်ႈဝႃႈ ဢမ်ႇၵႂႃႇႁဵတ်းၵၢၼ်ၼႃႇ ဢမ်ႇႁဵတ်းသင်သေဝၼ်းၼိုင်ႈၵူၺ်းၵေႃႈ ၶဝ်ပေႃးၶႂ်ႈပွင်ႉႁဝ်း ၶႂ်ႈဝႃႈႁဝ်းယဝ်ႉ။ မိူၼ်ၼင်ႇဢၼ်တီႈၸဝ်ႈႁူႉၸၵ်း ၵူၼ်းသထေးၵေႃႉၼိုင်ႈ၊ ၵူၼ်းသထေးၵေႃႉၼိုင်ႈၼၼ်ႉ ပိၵ်ႉသမ်ႉဝႃႈ ၽူဝ်မၼ်းသထေးယူႇ ပေႃးၼႆသေတႃႉ လွင်ႈၼႃႈၵၢၼ်ၵူႈၸိူဝ်ႉၸိူဝ်းၼၼ်ႉ မေးမၼ်းလႆႈၵႂႃႇတူၺ်းမိူၼ်ၵၼ်။ ပဵၼ်သထေးယူႇ မေးမၼ်းတင်းလႆႈႁဵတ်းၵၢၼ်ယူႇ။ လွင်ႈဢၼ်ဝႃႈ ပေႃးယူႇၸွမ်းၶဝ်မႃး ၶဝ်တေႁဵတ်းလဵင်ႉလၢႆလၢႆ ဢၼ်ဝႃႈၼၼ်ႉ ဢၼ်ၼႆႉ မၼ်းတိုၼ်းပဵၼ်ၵႂႃႇယၢပ်ႇ။ ၶိုၼ်းမႃးသိုပ်ႇသပ်းလႅင်းၼႄဝႃႈ ၶေႃႈၵႂၢမ်း မိူဝ်ႈပဵၼ်ၵေႃႉႁၵ်ႉၵၼ်သမ်ႉ လၢတ်ႈမဵဝ်းၼိုင်ႈ၊ မိူဝ်ႈပဵၼ်ၼႃႈႁိူၼ်းမႃးသမ်ႉ လၢတ်ႈမဵဝ်းၼိုင်ႈ ဢၼ်ဝႃႈၼၼ်ႉ။ ၵူၼ်းႁဝ်းၼႆႉ မိူဝ်ႈပဵၼ်ၵေႃႉႁၵ်ႉၵၼ် ၸူဝ်ႈပႆႇလႆႈၵၼ်ၼႆႉ တေလၢတ်ႈၵူႈမဵဝ်း ပုၼ်ႈတႃႇလႆႈႁဝ်းမႃး၊ တေလၢတ်ႈၵူႈလွင်ႈ ပုၼ်ႈတႃႇႁႂ်ႈႁဝ်းပေႃးယုမ်ႇၸႂ်ၶဝ်၊ တေလၢတ်ႈၵူႈၸိူဝ်ႉၵူႈပိူင် ပုၼ်ႈတႃႇတေဢုပ်ႉပိူင်ႇႁဝ်းလႆႈၼၼ်ႉ။ ဝၢႆးဝႃႈ ၶဝ်လႆႈႁဝ်းၵႂႃႇယဝ်ႉ ပဵၼ်ၼႃႈႁေႃတေႃႇႁိူၼ်းၸွမ်းၵၼ်ၵႂႃႇယဝ်ႉ ၶေႃႈၵႂၢမ်းဢၼ်ၶဝ်လၢတ်ႈ မိူဝ်ႈၶဝ်ပဵၼ်ၵေႃႉႁၵ်ႉၵၼ်ၼႆႉ ဢမ်ႇသူႈမိူၼ်ၵၼ်။ ပေႃးလၢတ်ႈဢၼ်ၼႆႉ ၸဝ်ႈၵဝ်ႇဝူၼ်ႉႁၼ်မႅၼ်ႈပွၵ်ႈၼိုင်ႈ မိူဝ်ႈၸဝ်ႈၵဝ်ႇယူႇတီႈၼွင်ႁၢႆးယႃႈၼၼ်ႉ။ ဢၼ်ၼၼ်ႉ ၸင်ႇမီးၸူးႁၵ်ႉၵၼ်သွင်ၵေႃႉယူႇ။ ၵမ်းၼၼ်ႉ ၸူးႁၵ်ႉၵၼ်သွင်ၵေႃႉၼၼ်ႉၵေႃႈ ၶဝ်ၸင်ႇၵႂႃႇလႄႇၼႂ်းၼွင်ႁၢႆးယႃႈ ၶီႇႁိူဝ်းသေၵႂႃႇယူႇ။ ၶႃၶီႇႁိူဝ်းၵႂႃႇၼၼ်ႉ ၵေႃႈဝႃႈၶႃတိုၵ်ႉပဵၼ်ၵေႃႉႁၵ်ႉၵၼ်လႄႈ ဢၼ်ပဵၼ်ၵေႃႉႁၵ်ႉမၼ်းၼၼ်ႉ ၸင်ႇထၢမ်ဝႃႈ သူဢႃႈ ဢၼ်ပဵၼ်ထႅဝ်ပဵၼ်ထႅဝ်တၢင်းပုၼ်ႉ ပဵၼ်သင်လႃႇၼႆသေ ထၢမ်ၵေႃႉႁၵ်ႉမၼ်းယူႇ။ ၵမ်းၼၼ်ႉ ဢၼ်ပဵၼ်ၵေႃႉႁၵ်ႉမၼ်း ၽူႈၸၢႆးၼၼ်ႉ ၸင်ႇဝႃႈ ဢေႃႈ ဢၼ်ၼၼ်ႉႁႃႉ ဢၼ်ၼၼ်ႉ ပိူၼ်ႈၽုၵ်ႇမၢၵ်ႇၶိူဝ်သူမ်ႈဢေႃႈ။ ပေႃးပိူၼ်ႈမႃးၵဵပ်းမၢၵ်ႇၶိူဝ်သူမ်ႈၼႆၵေႃႈ ပိူၼ်ႈလႆႈၶီႇႁိူဝ်းသေ ၵဵပ်းၶဝ်ႈၵႂႃႇၼႂ်းဢၼ်ပဵၼ်ထႅဝ်ၼမ်ႉၼၼ်ႉဢေႃႈ ၼႆ တင်းၵေႃႉႁၵ်ႉမၼ်းယူႇ။ ၵမ်းၼၼ်ႉ ၽိူဝ်ႇၵႂႃႇႁွတ်ႈထိုင်ၼႂ်းၵၢင်ၼွင်ၼၼ်ႉ လႆႈႁၼ်လၵ်းဢၼ်ၼိုင်ႈပၵ်းဝႆႉယူႇ။ မိူဝ်ႈဝႃႈႁၼ်လၵ်းဢၼ်ၼၼ်ႉယဝ်ႉ ဢၼ်ပဵၼ်ၵေႃႉႁၵ်ႉမၼ်းၵေႃႈထၢမ်ဝႃႈ ဢၼ်ပဵၼ်လၵ်းပၵ်းဝႆႉၼႆႉ ပဵၼ်သင်လႃႇၼႆ တင်းၵေႃႉႁၵ်ႉမၼ်း။ ၵေႃႉႁၵ်ႉမၼ်းၵေႃႈဝႃႈ တီႈၼႆႈၼႆႉ မၼ်းႁွတ်ႈထိုင်တီႈၵၢင်ၼမ်ႉမၼ်း ၵၢင်ၼွင်မၼ်းလႄႈ ပိူၼ်ႈၸင်ႇဢဝ်လၵ်းဢၼ်ၼႆႉပၵ်းဝႆႉဢေႃႈ ၼႆ တင်းၵေႃႉႁၵ်ႉမၼ်းယူႇ။ ႁဵတ်းၼၼ်သေ ပူၼ်ႉၵႂႃႇ 7-8 ပီ ၶႃၵေႃႈပဵၼ်ၽူဝ်မေးၵၼ်ယဝ်ႉ လႆႈၵၼ်မႃးယဝ်ႉ မီးလုၵ်ႈလၢင်းမႃးယဝ်ႉ။ ၵမ်းၼၼ်ႉ ၽိူဝ်ႇဝႃႈမႃးထိုင်ပွၵ်ႈၼၼ်ႉၵေႃႈ မေးမၼ်းၵေႃႈ ဢမ်ႇပေႃးတွင်းလီလီ ၸင်ႇၶိုၼ်းထၢမ်ၽူဝ်မၼ်းၼၼ်ႉမိူၼ်ၵဝ်ႇ ၸင်ႇထၢမ်ဝႃႈ သူဝႃႈ ဢၼ်ပဵၼ်ထႅဝ်ပဵၼ်ထႅဝ်တၢင်းပုၼ်ႉ ပဵၼ်သင်လႃႇ မၼ်းၸင်ႇထၢမ်ၽူဝ်မၼ်းဝႃႈၼၼ်ယူႇ။ ၵမ်းၼၼ်ႉ ၽူဝ်မၼ်းၵေႃႈ ၸင်ႇၶိုၼ်းတွပ်ႇဝႃႈ တႃမႂ်းဢမ်ႇတူၺ်းလီလီဢႃႈ ဝႃႈၼၼ် ၵဝ်ပေႃးလၢတ်ႈမႂ်းယဝ်ႉ ႁၼ်ၼႃႈ ပိူၼ်ႈၽုၵ်ႇမၢၵ်ႇၶိူဝ်သူမ်ႈၼၼ်ႉၼႆ ဝႃႈၼၼ်တင်းမေးမၼ်းယူႇ။ ၵမ်းၼၼ်ႉ ၽိူဝ်ႇၵႂႃႇႁွတ်ႈထိုင်တီႈလၵ်းဢၼ်ပိူၼ်ႈပၵ်းဝႆႉၼႂ်းၼမ်ႉၼၼ်ႉၵေႃႈ မေးမၼ်းထၢမ်ၶိုၼ်းမိူၼ်ၵဝ်ႇ ၼၼ်ႉပဵၼ်လၵ်းသင်ဢႃႇသူၼႆ တင်းၽူဝ်မၼ်း။ ၽူဝ်မၼ်းၵေႃႈၸင်ႇဝႃႈ သူဢမ်ႇမီးတႃႁႃႉ ႁႂ်ႈဢမ်ႇလူတူၺ်းလိၵ်ႈမၼ်းလီလီဢႃႈ ၼႆတင်းမေးမၼ်းယူႇ။ ၼႂ်းဢၼ်ၼႆႉ မၼ်းပၼ်ႁဝ်းတွၼ်ႈသွၼ်သင်ဢႃႈ ပေႃးၼႆၸိုင် မိူဝ်ႈႁဝ်းပဵၼ်ၵေႃႉႁၵ်ႉၵၼ်ၼၼ်ႉ ၵူၼ်းႁဝ်းၼႆႉ မီးသင်ၵေႃႈ သူပ်းဝၢၼ် မေႃလၢတ်ႈမေႃၸႃ။ မိူဝ်ႈဝႃႈလႆႈၵၼ်မႃးယဝ်ႉ လႆႈယူႇၸွမ်းၵၼ်မႃးယဝ်ႉ ပေႃးၼႆၸိုင် ၶေႃႈၵႂၢမ်းၼၼ်ႉ မၼ်းတေၵႆႉပဵၼ်ၵႂႃႇထႅင်ႈမဵဝ်းၼိုင်ႈ။ ဢၼ်ပဵၼ်ၵူၼ်းၸၢႆးၵေႃႈယဝ်ႉ ၵူၼ်းယိင်းၵေႃႈယဝ်ႉ ဢၼ်ၶဝ်လၢတ်ႈမႃးၼၼ်ႉ မၼ်းပဵၼ်လႆႈႁႃႉ ဢမ်ႇပဵၼ်လႆႈႁႃႉ ႁႂ်ႈမေႃတႅပ်းတတ်းၽွင်ႈ။ ၼႂ်းတၢင်းႁၵ်ႉၼၼ်ႉ မိူဝ်ႈၵူၼ်းၸၢႆးလၢတ်ႈဝႃႈ တေဢမ်ႇပၼ်ႁဵတ်းၵၢၼ်သင် ႁဝ်းတေႁဵတ်းၵူႈလွင်ႈ ဢၼ်ဝႃႈၼၼ်ႉ ယႃႇပေယုမ်ႇယမ်မၼ်းပဵၼ်ၵႂႃႇယၢပ်ႇၼႄႇ။ ဝူၼ်ႉဝႃႈ ၶႅပ်းဢွၼ်ႇၼႆႉ တေပၼ်ၶေႃႈတွပ်ႇလီ တီႈၵူၼ်းဢၼ်ထၢမ်မႃးၼႆႉယူႇ။ ၸဝ်ႈႁဝ်း သဵင်တိင်ႇဢွၼ်ႇ မႂ်ႇသုင်ၵူႈၵေႃႉၶႃႈ။